မၼ်းတေဢဝ်တရူၼ်းၼႆႉ ၶဝ်ႈၵႂႃႇတႄႉ တရူၼ်းၼႆႉ မၢင်ပွၵ်ႈၵေႃႈ တၢင်ႇလူတ်ႉ လူတ်ႉပၢတ်ႉၼၼ်ႉၶႃႈၼႃႇ၊ လူတ်ႉပၢတ်ႉ လူတ်ႉ ဝၼ်းမိူဝ်ႈၼႆႉ ႁွင်ႉဝႃႈ လူတ်ႉတူႈတၢင်ႇ ဢၼ်မီး ဢၼ်ပဵၼ်တူႈတွႆႇဝႆႉတၢင်းလင်မၼ်းၶႃႈၼေႃႈ။ မၼ်းတေပွႆႇၵႂႃႇမိူၼ်တၢင်းၼႆႉ သဵင်ၵိၼ်ၼႆႉ မၼ်းတေပွႆႇၵူၼ်းမၼ်းႁေႃႈၵႂႃႇၵေႃႈ ဢဝ်ၵႂႃႇတမ်းဝႆႉႁိမ်းၵႂၢင်းႁိူဝ်းမိၼ်။ ၵမ်းၼႆႉ ပေႃးဝႃႈမၼ်းထိုင်ၶၢဝ်းယၢမ်းလူဝ်ႇပွႆႇယဝ်ႉၼႆ မၼ်းၵေႃႈတေတဵၵ်းၶူဝ်းလူင် တဵၵ်းၶူဝ်းလူင်ဢဝ်ၵေႃႈ တရူၼ်းၼၼ်ႉၵေႃႈ ပိၼ်ႇဢွၵ်ႇမႃးၼႂ်းလူတ်ႉၼႃႇၼေႃႈ၊ ဢွၵ်ႇမႃးၼႂ်းလူတ်ႉတူႈလူတ်ႉတွႆႇၼၼ်ႉၶႃႈၼႃႇ။ ယဝ်ႉၵေႃႈ ၵႂႃႇမၢင်ႉသႂ်ႇ ၶိူင်ႈမိၼ်ရတ်ႉသျႃးၼႆႉ လႅဝ်ၵႂႃႇ 30 ပၢႆၶႃႈၼေႃႈ၊ လမ်းပွင်းမၼ်းၶႃႈၼေႃႈ။ 30 ပၢႆၵေႃႈၼႆ ပေႃးၶႃႈတွင်းၽိတ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပူၼ်ႉမႃးၶိုၼ်းၵႂႃႇၶႃႈၼေႃႈ။ ဢၼ်ၼၼ်ႉ မၼ်းၼႄၽၢင်ႁၢင်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်မၼ်း ဢမ်ႇၸႂ်ႈဝႃႈ မၼ်းႁႅင်းယႂ်ႇတေပေႉပိူၼ်ႈတႄႉၼႃႇ။ မၼ်းယူႇတီႈဢွၵ်းဢေႃမၼ်း ယဝ်ႉၵေႃႈ ယူႇတီႈတၢင်းႁတ်းႁၢၼ်မၼ်း။ မိူၼ်ၸိူင်ႉၼင်ႇ သီႇလိၼ်ႇသၵီးၼႆႉ မၼ်းႁတ်းႁၢၼ်ၼႃႇ၊ မၼ်းႁတ်းႁၢၼ်ၸိူင်ႉၼႆ မၼ်းဢဝ်ၸႂ်ႁႅင်းသိုၵ်း ဢဝ်ၸႂ်ၵူၼ်းမိူင်းၶွင်မၼ်း မိူဝ်ႈလႂ်တီႈလႂ်မီးပၢင်တိုၵ်းၵေႃႈ ပေႃးမၼ်းလႅပ်ႈလွတ်ႈၽေးယဝ်ႉ မၼ်းၵေႃႈလႆႈၵႂႃႇၸွမ်းသၢႆသိုၵ်းမၼ်းၶႃႈၼေႃႈ။ ပေႃးမၼ်းၵႂႃႇၼႆ ၵႂႃႇထၢႆႇဝႆႉ ၵႂႃႇထၢႆႇဝႆႉဝႃႈ ႁဝ်းမႃးထိုင်တီႈၼႆႈတီႈၼႆႈဢႃႈ။ ပေႃးမၼ်းၶိုၼ်းဢွၵ်ႇမႃးလွတ်ႈလႅပ်ႈလွတ်ႈၽေးယဝ်ႉၼႆ သီႇလိၼ်ႇသၵီးၼႆႉ တေပွႆႇဢဝ်ၵမ်းၼႆႉ တေပွႆႇဝႃႈ ႁဝ်းမႃးထိုင်တီႈၼႆႈဢႃႈ။ ႁဵတ်းၼႆၼႆ ၵူၼ်းမိူင်းၶွင်မၼ်းၼႆႉ ႁၼ်ၼႆမီးႁႅင်းၸႂ်၊ ၵူၼ်းသိုၵ်းၶွင်မၼ်း ႁၼ်ၼႆမီးႁႅင်းၸႂ်။ ယွၼ်ႉၼၼ်လႄႈ ဝႃႈ ယူႇၶရဵၼ်းၼႆႉ တေႃႇသူႈမႃးလႆႈ။ သီႇလိၼ်ႇသၵီးၼႆႉ တိုၼ်းယွမ်းသႂ်ႇသိူဝ်ႈသုတ်ႇ ၽုၵ်ႇၼဵၵ်ႉထၢႆႉၼႆႉ ဢၼ်သႂ်ႇသိူဝ်ႈမဵဝ်းၾရင်ႇၶဝ်သႂ်ႇၼၼ်ႉ မၼ်းတေဢမ်ႇပေႃးယွမ်းသႂ်ႇ။ မၼ်းသႂ်ႇလႄႈ ႁဵတ်းႁႂ်ႈယၢင်ႇၼႆ မႃႇၶူဝ်ႇ ရူဝ်ႇပီႇဢူဝ်ႇၼႆႉ လႃႇမၼ်းပွင်ႇၶႃႈၼေႃႈ၊ ဢၼ်ပဵၼ်တပႄးတၢမ်းၸႂ်ၶွင် တူဝ်ႇၼႄႇ ထရမ်ႉၼႆႉၶႃႈၼႃႇ ဝႃႈ သီႇလိၼ်ႇသၵီးၼႆႉ ဢမ်ႇဝႆႉၵႃႈဝႆႉၶၼ် ဢမ်ႇၼပ်ႉယမ် တူဝ်ႇၼႄႇ ထရမ်ႉၼႆႉ ၺႃးလႃႇ ယွၼ်ႉပိူဝ်ႈမၼ်းသႂ်ႇသိူဝ်ႈယိုတ်ႈ ၶဵဝ်မၼ်းၼႃႇၶႃႈၼေႃႈ၊ ၶဵဝ်သိုၵ်းၼႃႇၶႃႈၼေႃႈ၊ ၶဵဝ်တဝ်ႉၼဝ်ႈၼၼ်ႉ။ မၼ်းလႆႈသႂ်ႇသိူဝ်ႈၼႆႉ ၵႂႃႇလႆႈ ၵႂႃႇၼႂ်းယူးရူပ်ႉ ၵႂႃႇတီႈၽႂ် ၵႂႃႇတီႈလႂ်ၵေႃႈယဝ်ႉ မၼ်းလႆႈသႂ်ႇသိူဝ်ႈၼၼ်ႉတိၵ်းတိၵ်း သီႇလိၼ်ႇသၵီးၼႆႉၶႃႈၼႃႇ။ ႁဵတ်းႁႂ်ႈသိူဝ်ႈၶွင်မၼ်း တီႈမၼ်းသႂ်ႇၼႆႉ ယဵၼ်းပဵၼ်သိူဝ်ႈမီးၵႃႈမီးၶၼ်ၵႂႃႇ ၵူၼ်းၼႆႉဢွၼ်ၵၼ်သႂ်ႇ။ မိူဝ်ႈသီႇလိၼ်ႇသၵီးၶိုၼ်ႈတႄႇၸႃႉ ၶဝ်ႈပၢင်တိုၵ်းသေ ႁူၺ်းသူၼ်းတုမ်ယူးရူပ်ႉၼႆႉ ၵႂႃႇၼႂ်းသၽႃးယူးရူပ်ႉ ၵႂႃႇၼႂ်းသၽႃးဢမေႇရိၵၢၼ်ႇၶဝ်ၼႆႉ ဢမ်ႇဝႃႈသၽႃးတႂ်ႈ သၽႃးၼိူဝ် ဢွၼ်ၵၼ် ဢမ်ႇဝႃႈၽၢႆႇသၢၼ်ၶႃႈ ၽၢႆႇလူင်ပွင်ၸိုင်ႈ ဢွၼ်ၵၼ်ၸုၵ်း ၼပ်ႉပဵၼ် 4-5 ၼႃးထီး ၸုၵ်းၵႂႃႇၵေႃႈ တူပ်းမိုဝ်းပၼ်သီႇလိၼ်ႇသၵီးၶႃႈၼေႃႈ။ သီႇလိၼ်ႇသၵီးၵေႃႈ လႆႈႁႅင်းၸႂ်လီၼႃႇ။ မၼ်းၵေႃႈလႆႈဝႃႈၶႅၼ်ႇၼႃႇ။ ပေႃးဝႃႈမိူင်းတေႃႇမိူင်းၼႆႉ ဢဵၼ်ႁႅင်းတၢၼ်ႇၵၼ်ၼႆႉ ပေႃးဝႃႈဢဵၼ်ႁႅင်းတၢၼ်ႇၵၼ်ၼႆ မိူဝ်ႈလဵဝ်ၼႆႉ ဢမ်ႇမီးၽႂ်ပေႉယူႇၶရဵၼ်းလႆႈ။ ယွၼ်ႉပိူဝ်ႈၼႆ ယူႇၶရဵၼ်းၼႆႉ မၼ်းထူပ်းပၢင်တိုၵ်းၼႆႉ 24 ၸူဝ်ႈမူင်းၶႃႈၼေႃႈ။ မၢင်ၵူႈဝၼ်း မၢင်ၵူႈၶိုၼ်း မၢင်ၵူႈလိူၼ် မၢင်ႁႂ်ႈၼၼ်ႉ လႆႈၶၢဝ်းတၢင်း 4 ပီမႃးၼႆႉ 5 ပီ ယၢင်ႈၶဝ်ႈပီထီႉ 5 မႃး ၶဝ်ဝႃႈ ပီပၢႆ 5 လိူၼ်ၼေႃႈ မိူဝ်ႈလဵဝ်ၼႆႉၼႃႇ မွၵ်ႈပီပၢႆ 5 လိူၼ်ၼႆႉ မၢင်ၵၼ်မႃးၼႆႉၶႃႈၼႃႇ။ တႄႇဝႃႈ ဢၼ်ၼၼ်ႉလႄႈ ႁဝ်းတေလႆႈဝႃႈ ယူႇၶရဵၼ်းၼႆႉ လႆႈဝႃႈ ၵႅၼ်ႇၶႅင်တႄႉတႄႉ။ တင်း ပေႃးႁဝ်းမႃးတူၺ်း ၽၢႆႇထတ်းထွင်ၵၢၼ်သိုၵ်း ၼႂ်းလုမ်ႈၾႃႉၼႆႉ ၶဝ်လႆႈဢွၵ်ႇမႃးထတ်းဝႆႉဝႃႈ သင်ၸိူဝ်ႉဝႃႈ ယူႇၶရဵၼ်းၼႆႉ လွတ်ႈလႆႈပၢင်တိုၵ်း လွင်ႈရတ်ႉသျႃးသေလႄႈ ဢဝ်ပေႉမႃးလႆႈ မၼ်းၵေႃႈယူႇၵႂႃႇလႆႈ။ ယူႇၶရဵၼ်းၼႆႉ တေပဵၼ်မိူင်းမႁႃႇဢမ်းၼၢတ်ႈ တၢင်းၵၢၼ်သိုၵ်းထႅင်ႈမိူင်းၼိုင်ႈ။ ဢၼ်ၼႆႉ ၶဝ်ၶၢတ်ႈလၢမ်းဝႆႉၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ ၶိူင်ႈလၢၵ်ႈၼၢၵ်ႈ ၵူႈသႅၼ်းသႅၼ်းၼႆႉ ဢူၺ်းလီၶွင်ရတ်ႉသျႃးၵေႃႈ ဢဝ်ၵႂႃႇပၼ်ရတ်ႉသျႃး ၸၢမ်းတူၺ်း။ မၢၵ်ႇၵွင်ႈၼႆႉ မၼ်းႁဵတ်းမႃး ဢမ်ႇၸႂ်ႈဝႃႈ လႃႈလီႈၸၢမ်းလႆႈတႄႉၶႃႈၼေႃႈ။ မၼ်းလႆႈၵႂႃႇယိုဝ်းသႂ်ႇႁူၺ်ႈသႂ်ႇလွႆ ယိုဝ်းသႂ်ႇၼႂ်းပၢင်ႇလၢႆႇၵူၺ်း။ မၼ်းၵေႃႈယိုဝ်းၶိုၼ်ႈဢဝ်ၼႂ်းၵၢင်ႁၢဝ်ၵေႃႈ တႅၵ်ႇပႅတ်ႈၵူၺ်း။ ၵူၺ်းၵႃႈ ဢၼ်မိူဝ်ႈလဵဝ်ၼႆႉ လႄႈ ဢူၺ်းလီၶွင်ရတ်ႉသျႃးၼႆႉ ႁဵတ်းဢွၵ်ႇမႃးသင်ၵေႃႈယဝ်ႉ ဢမ်ႇဝႃႈတရူၼ်းၼႆႉ ဢမ်ႇဝႃႈၶီႇပၼႃးဝုတ်ႉၼႆႉ ဢဝ်ၵႂႃႇပၼ်ရတ်ႉသျႃး၊ ရတ်ႉသျႃးၼႆႉၵေႃႈ မႃးယိုဝ်းသႂ်ႇယူႇၶရဵၼ်းၸၢမ်းတူၺ်း။ ပေႃးဝႃႈမၼ်းၸႂ်ႉလႆႈတႄႉ ၶႅမ်ႉတႄႉ ၼမ်ႉၵတ်ႉမၼ်းသုင် ၶဝ်ၵေႃႈတေတင်ႈၵုမ်ႇပၼီႇမၼ်းၶိုၼ်ႈမႃးႁဵတ်း ႁႂ်ႈမၼ်းတိူဝ်းလိူဝ်ၵဝ်ႇ ယဝ်ႉၵေႃႈတေပဵၼ်ၶိူင်ႈလၢၵ်ႈၼၢၵ်ႈဢၼ်မီးၸိုဝ်ႈသဵင်။ တႄႇဝႃႈ တၢင်ႇၽၢႆႇတၢင်ႇၸၢမ်းတူၺ်းၵၼ်ၶႃႈ မိူဝ်ႈၼႆႉ ၸၢမ်းတူၺ်းၵၼ် ၸႂ်မၼ်းမၢင်တဵင်ႈဢေႃႈၼေႃႈ။ ၵူၺ်းၵႃႈဝႃႈ ပေႃးႁဵတ်းယဝ်ႉၵေႃႈ ၸၢမ်းတူၺ်း၊ ပေႃးႁဵတ်းယဝ်ႉၵေႃႈ ၸၢမ်းတူၺ်း၊ ပေႃးၸၢမ်းတူၺ်း မၼ်းၵႄႈ ၵေႃႈတေမီးတၢင်ႇမိူင်းမႃးသင်ႇသိုဝ်ႉ။ မိူဝ်ႈလဵဝ်ၼႆႉ ၶဝ်လႆႈၶႄႉၵၼ် ၶိူင်ႈလၢၵ်ႈၼၢၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ တူၼ်ႈသႃႇႁဵတ်းၶွင်ဢီႇရၢၼ်းၼႆႉ မိူဝ်ႈတၢင်းၼႆႉ ၸိုဝ်ႈသဵင်လင်ၶႃႈၼေႃႈ။ မိူဝ်ႈလဵဝ်ၼႆႉ တူၵ်းလူင်းၵႂႃႇ ၸိုဝ်ႈသဵင်မၼ်း ယွၼ်ႉပိူဝ်ႈမၼ်းမီးဢၼ်ၶူႈမႃးတေႃႇသူႈမၼ်းၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ တူၼ်ႈၵဝ်းလီတႂ်ႈ တူၼ်ႈၵျႃႇပၢၼ်ႇၼႆႉၵေႃႈ ၸိုဝ်ႈသဵင်လင်ၶိုၼ်ႈမႃး ၶဝ်ၸိူဝ်းၼႆႉၵေႃႈ တေႁဵတ်းဢွၵ်ႇၶၢႆ။ တႄႇဝႃႈ ၵူႈမိူင်းမိူင်းၶႃႈ မိူဝ်ႈလဵဝ်ၼႆႉၼႃႇ ၽႂ်မေႃႁဵတ်းတူၼ်ႈၼႆႉ ၽႂ်မီးၼႅဝ်းတၢင်းပၢႆးဝူၼ်ႉ မေႃႁဵတ်းတူၼ်ႈၼႆႉ မိူၼ်ၸိူင်ႉၼင်ႇထႆးၶဝ်ၼႆႉ မိူဝ်ႈလဵဝ်ၼႆႉ ၶဝ်ယင်းမေႃႁဵတ်းၵူၺ်းၶဝ်ၶႃႈၼေႃႈ။ မိူဝ်ႈတၢင်းၼႆႉ ၶဝ်လႆႈသိုဝ်ႉပိူၼ်ႈ ၵမ်းၼႆႉ ၶဝ်ၵေႃႈလႆႈလဵပ်ႈႁဵၼ်းတူၺ်းဝႃႈ လၢႆလၢႆမိူင်း ၸႂ်ႉတူၼ်ႈပဵၼ်သုၼ်ႇယႂ်ႇ။ ပေႃးလႆႈၸႂ်ႉၶိူင်ႈမိၼ်ၼႆႉ မိၼ်ၶိုၼ်ႈၼိုင်ႈၵမ်းၵေႃႈၼႆႉ ၵႃႈၼမ်ႉမၼ်း ၼပ်ႉႁူဝ်သႅၼ်ႁူဝ်လၢၼ်ႉမၼ်းၶႃႈလူးၼေႃႈ။ ပေႃးဝႃႈပိူၼ်ႈၼႂ်းပၢင်တိုၵ်းၶႃႈၼေႃႈ။ တႄႇဝႃႈ ပေႃးၸႂ်ႉတူၼ်ႈၼႆႉ ဢမ်ႇသဵင်ႈၼမ်ႉမၼ်း။ ၵူၺ်းၵႃႈ မၼ်းသမ်ႉၵႂႃႇလႆႈၵႆဢေႃႈ၊ သမ်ႉယူႇလႆႈႁိုင်ဢေႃႈ၊ သမ်ႉတေႃႇသူႈလႆႈ ဢမ်ႇဝႃႈလၢႆႁဵင်လၵ်းၵေႃႈ ၵႂႃႇလႆႈယူႇၼၼ်ႉၶႃႈၼေႃႈ။ တႄႇဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ တေႃႈၼင်ႇဢမေႇရိၵၢၼ်ႇၼႆႉ ၶိူင်ႈလၢၵ်ႈၼၢၵ်ႈၼႆႉ မီးတင်းၼမ်တင်းလၢႆ၊ ၵူၺ်းၵႃႈ မိူဝ်ႈလဵဝ်ၼႆႉ ယင်းလူဝ်ႇမႃးၸႂ်ႉယႂ်ႇတူၼ်ႈၶႃႈ။ ယွၼ်ႉဝႃႈၼႆ ဢမေႇရိၵၢၼ်ႇၼႆႉ မႃးတိုၵ်းၼႂ်းမိူင်းဢီႇရၢၼ်းၼႆႉ ဢမ်ႇႁူႉလၢႆ ၸမ်ပႆႇထိုင်ပီၶႃႈၼေႃႈ၊ တိုၵ်းဢဝ်မွၵ်ႈ 3 လိူၼ်ပၢႆ ၵိူပ်ႇ ၸမ် 4 လိူၼ်။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ သဵင်ႈငိုၼ်း ပေႃးပဵၼ်ငိုၼ်းတေႃႇလႃႇၼႆႉ ၼပ်ႉပဵၼ်လၢႆမိုၼ်ႇတေႃႇလႃႇယဝ်ႉ။ ၼႃႇ မိုၼ်ႇတေႃႇလႃႇပွင်းမၼ်းၶႃႈၼေႃႈ ၼပ်ႉႁူဝ်မိုၼ်ႇမၼ်းၶႃႈၼႃႇ မိုၼ်ႇတေႃႇလႃႇမၼ်း မႃးမၢင်ၼႃႇ မၢင်ၵေႃႉၵေႃႈလၢတ်ႈဝႃႈ မီးပဵၼ်သႅၼ်တေႃႇလႃႇယဝ်ႉၶႃႈၼေႃႈ မႃးသဵင်ႈၼႆၶႃႈၼႃႇ။ တႄႇဝႃႈ ၸႂ်ႉႁႅင်းငိုၼ်းၼမ်ႁႅင်းၼႃႇလႃႈ။ ၵူၺ်းၵႃႈ ဢီႇရၢၼ်ႇၼၼ်ႉ ၸႂ်ႉသင်ဝႆႉလႃႇၼႆ ဢီႇရၢၼ်ႇၼၼ်ႉ ၸႂ်ႉၶီႇပၼႃးဝုတ်ႉ မၢင်ဢၼ်ၼႆႉ ပိၵ်ႇမၼ်းၼႆႉ မၼ်းပၢႆႈမႆႉဢၢတ်ႇဢွၵ်ႇမႃးႁဵတ်းဢဝ်ၵူၺ်းၼေႃႈ။ ဢဝ်မႆႉဢၢတ်ႇဢွၵ်ႇမႃး ၼႅပ်ႇၸပ်းၵၼ်ၼႆႉ ဢဝ်ႁဵတ်းပဵၼ်ပိၵ်ႇမၼ်းၼႃႇၶႃႈၼေႃႈ။ ဢီႇရၢၼ်ႇၼႆႉ မၼ်းတေႁဵတ်းၸိူင်ႉၼႆ မၼ်းဢၼ်ၸႂ်ႉၵႃႈၶၼ်ပေႃးတီႈသုတ်းဢႃႈ။ ၵူၺ်းၵႃႈ မၼ်းသမ်ႉယိုဝ်းလႆႈပဵၼ်ႁူဝ်ႁဵင်လၵ်းမၼ်းၶႃႈ။ ဢၼ်ဢီႇရၢၼ်ႇႁဵတ်းၶႃႈၼႃႇ ဢၼ်ၼၼ်ႉၵေႃႈ ယူႇၼႂ်းတႄႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းၶႄႉၶဵင်ႇၵၼ်လူၺ်ႈထႅၵ်ႉၼူဝ်ႇလူဝ်ႇၵျီႇၼေႃႈ ၽႂ်ၺၢၼ်ႇၽႂ်လီ မၼ်းၵေႃႈတေပေႉပုၼ်ႈၵၼ်။ တႄႇဝႃႈၵေႃႈၼႆ ႁဝ်းၶႃႈမႃးတူၺ်းၼႆ လွင်ႈပၢင်တိုၵ်းလႄႈ ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၼၼ်ႉၼႆႉ လၢႆလၢႆၵေႃႉၵေႃႈ တေလိုမ်းၵႂႃႇယဝ်ႉၼေႃႈ၊ လၢႆလၢႆၵေႃႉၵေႃႈ တေဢမ်ႇပေႃးသူၼ်ၸႂ်ယဝ်ႉၼႃႇၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈမႃးတူၺ်းၼႆႉ ပရထႃးၼႃးထိပေႃးတီး ၸႄႇလႅၼ်ႇသကီးၵေႃႈ မၼ်းၵေႃႈႁူႉဝႃႈ ဢၼ်ၸႄႇလႅၼ်ႇသကီးႁဵတ်းယူႇၼႆႉ မၼ်းတိုၵ်းတွၼ်ႈတႃႇယူးရူပ်ႉ မၼ်းပဵၼ်တူဝ်တႅၼ်းယူးရူပ်ႉၼႃႇၶႃႈၼေႃႈ။ လိူဝ်ၼၼ်ႉၵေႃႈ ပႃးပဵၼ်တူဝ်တႅၼ်းပႃးၽၢႆႇတီႇမူဝ်ႇၶရေႇသီႇတင်းလၢႆၸိူဝ်းၼႆႉ မၼ်း တီႇမူဝ်ႇၶရေႇသီႇႁဝ်းၼႆႉ ႁဝ်းလူဝ်ႇၵႅတ်ႇၶႄ ႁဝ်းလူဝ်ႇႁႄႉၵင်ႈ ဢထိပတႆးၼႆႉ မၢႆထိုင်ဝႃႈ ၽႅၼ်ႇလိၼ်ၸိုင်ႈမိူင်းႁဝ်း ဢႃႇၼႃႇၸၵ်ႉႁဝ်းၼႆႉ ႁဝ်းလူဝ်ႇၵႅတ်ႇၶႄၼႆႉ မၼ်းႁဵတ်းၼႄတူဝ်ယၢင်ႇမၼ်းၼေႃႈ။ လၢႆလၢႆမိူင်းၵေႃႈ ဢဝ်ၸႄႇလႅၼ်ႇသကီးၼႆႉ ဢူဝ်ႈ မိူင်းလဵၵ်ႉၵေႃႈ ၶဵင်ႇတႃႉလႆႈမိူင်းယႂ်ႇလူး ႁဵတ်းၼႆ မၼ်းၵေႃႈတေႃႇသူႈမႃးၼႆႉ 4 ပီပၢႆၼႃႇ 4 ပီပၢႆ 5 လိူၼ်ၼေႃႈ ၼေႃႈ 4 ပီပၢႆ 5 လိူၼ်ၼေႃႈ ဢၼ်ရတ်ႉသျႃးလႄႈ ယူႇၶရဵၼ်းၼႆႉ တိုၵ်းၵၼ်မႃးၶႃႈၼေႃႈ 4 ပီပၢႆ 5 လိူၼ်။ တႄႇဝႃႈ တီႈၼႆႈၼႆႉ မၼ်းတေယဝ်ႉၵႂႃႇယဝ်ႉၼႃႇ ယဝ်ႉ တင်းသွင်ၵေႃႉၼႆႉ မိူၼ်တင်းၼႆႉ ပူႇတိၼ်ႇၵေႃႈလၢတ်ႈဝႃႈ ပၢင်တိုၵ်းၼႆႉ တေယဝ်ႉဢႃႈ ပေႃးၸႄႇလႅၼ်ႇသကီးယွမ်းပေႃးၵႂႃႇႁေ ၼႃႇ မၼ်းၸႂ်ႉၸႄႇလႅၼ်ႇသကီးပေႃးၼႃႇ ၸႄႇလႅၼ်ႇသကီးၼႆႉ ဢမ်ႇယွမ်းပေႃးၶႃႈလူး။ မၼ်းၵေႃႈ ၵူၼ်းမိူင်းမၼ်းၵေႃႈ ဢမ်ႇပၼ်ပေႃးၶႃႈၼႃႇ ၼႂ်းၽၢႆႇပၢင်တိုၵ်းၼႆႉ မၼ်း ၵူၼ်းမိူင်းမၼ်းၵေႃႈ ဢမ်ႇပၼ်ပေႃး။ ပူႇတိၼ်ႇဝႃႈ ပေႃးမီးလွင်ႈလိူၵ်ႈတင်ႈႁေ ၸႄႇလႅၼ်ႇသကီးလႆႈပေႃးၵႂႃႇႁေ မိူင်းဢၼ်ရတ်ႉသျႃးမႃးယိုတ်းလႆႈ မႃးယိုတ်းလႆႈ မၼ်းတေမီးယူႇမွၵ်ႈ 5 လၢတ်ႉၼေႃႈ ဢၼ် 5 လၢတ်ႉၼႃႇ ပိူၼ်ႈပဵၼ်လၢတ်ႉ ၼႃႇ ပဵၼ်လၢတ်ႉၵေႃႈၼေႃႈ ပိူၼ်ႈမိူင်းႁဝ်းၵေႃႈ ႁွင်ႉၸဝ်ႈမၢၼ်ႈဝႃႈ ပီႇၼေႇၼၼ်ႉၶႃႈၼႃႇ ပိူၼ်ႈတႆးဝႃႈ ၸႄႈမိူင်း မၼ်းယိုတ်းလႆႈမွၵ်ႈ ႁႃႈၸႄႈမိူင်းၼႃႇ ဢၼ်တီႈရတ်ႉသျႃးမႃးယိုတ်းလႆႈၼႂ်းၶၢဝ်းယၢမ်းလဵဝ် ပေႃးၼပ်ႉပဵၼ်ပိူဝ်ႇသႅၼ်ႉ ဢမ်ႇၼၼ်ၵေႃႈ ႁွင်ႉဝႃႈပုၼ်ႈၼေႃႈ မၢၼ်ႈႁွင်ႉဝႃႈ ယႃႇၶႆႇၼူင်းၼၼ်ႉၶႃႈၼႃႇ ပေႃးၼပ်ႉပဵၼ်ပိူဝ်ႇသႅၼ်ႉမၼ်း ၼပ်ႉပဵၼ်ပုၼ်ႈမၼ်းၼႆႉ မၼ်းတေမီးမွၵ်ႈ 20 ပုၼ်ႈၵူၺ်း တီႈရတ်ႉသျႃးမႃးယိုတ်းလႆႈၼေႃႈ ယိုတ်းလႆႈမွၵ်ႈ 20 ပုၼ်ႈ 20 ပုၼ်ႈထိုင် 25 ၶႃႈဝႃႈၼေႃႈ ၸႂ်ႉၶၢဝ်းယၢမ်း 4 ပီပၢႆၼႆႉ ယိုတ်းလႆႈမွၵ်ႈၵႃႈၼႆႉၵူၺ်း။ တၢင်းၼၼ်ႉၼႆႉ ရတ်ႉသျႃးၼႆႉ ဢဝ်ႁႅင်းသိုၵ်းၼႆႉ မိူဝ်ႈမၼ်းတေၸႃႉၶဝ်ႈမႃးၼႆႉ ႁႅင်းသိုၵ်း 500,000 ၼေႃႈ လိူဝ်သေၼၼ်ႉၵေႃႈ ၶဝ်ႈမႃးတိၵ်းတိၵ်း တၢႆတိၵ်းတိၵ်း ၶဝ်ႈမႃးတိၵ်းတိၵ်းၼေႃႈ ၸဝ်ႈၵေႃႈ ၶိုၼ်းဢဝ်ၵဵပ်းသိုၵ်းမႂ်ႇ ၵမ်းၼႆႉ ရတ်ႉသျႃးၼႆႉ ၶဝ်မီးတမ်းပိူင်ဝႆႉဝႃႈ ဢႃႇယု 18 တေႃႇထိုင် 60 တေလႆႈႁဵတ်းသိုၵ်းၵူႈၵေႃႉၼႆ မၼ်းၵေႃႈႁဵတ်းၸိူင်ႉၼႆၼႃႇ ၶွမ်ႇမိဝ်ႇၼိတ်ႉၼႆႉၶႃႈၼႃႇ မၼ်းၵေႃႈဢဝ်ၶဝ်ႈမႃးမၢင်ႉလႄႈ မၢင်ႉဢဝ်တၢႆၼႃႇ ဢၼ်ပၢႆႈၵေႃႈပၢႆႈၼေႃႈ ရတ်ႉသျႃးၼႆႉ ပၢႆႈၼမ်ၼမ်ၵေႃႈၼေႃႈ ၵေႃႈပၢႆႈၼမ်ၵေႃႈ ၵူၼ်းရတ်ႉသျႃးၶဝ်ၼႆႉၵေႃႈ မၼ်းၵေႃႈသမ်ႉၼမ်ၼႃႇၶႃႈၼေႃႈ ၼပ်ႉပဵၼ်လၢႆပၢၵ်ႇလၢၼ်ႉၼႃႇ ၶဝ်ၵေႃႈၼေႃႈ ႁႅင်းၽႅၼ်ႇလိၼ်ၶဝ်ၼႆႉၵေႃႈ ၵႂၢင်ႈယႂ်ႇႁႅင်းၼႃႇ ရတ်ႉသျႃးၼႃႇ ၶူဝ်းၶွင်တႂ်ႈလိၼ် လိၼ်ၼႂ်းၼမ်ႉၶဝ်ၵေႃႈ ၼမ်ႁႅင်းၼႃႇ တႄႇဝႃႈမၼ်းၵေႃႈ ဢမ်ႇႁူႉတေၸိူင်ႉႁိုဝ်ၼႃႇၶႃႈၼေႃႈ မၼ်းၵေႃႈ ယဵပ်ႇၶဝ်ႈပၢင်တိုၵ်းၵၼ်ၼႆမႃးၼႆႉ ဢမ်ႇၸၢင်ႈထွႆ ၵမ်းၼႆႉ ယူးရူပ်ႉၶဝ်ၵေႃႈ ဢမ်ႇယွမ်းထွႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵႃႇၼႆႉ ၵိုတ်းဝႆႉဢႃႈ။ ဢမေႇရိၵႃႇၼႆႉ ဝူၼ်ႉဝႃႈ တူဝ်ႇၼႄႇထရမ်ႉၼႆႉ မၼ်းၸိူင်ႉႁိုဝ်လႃႇၼႆ တူဝ်ႇၼႄႇထရမ်ႉၼႆႉ ဝႃႈတင်းရတ်ႉသျႃး ဝႃႈတင်းပူႇတိၼ်ႇၵႂႃႇ ဝႃႈၼေႃႈ ဝႃႈတင်းပူႇတိၼ်ႇ ပူႇတိၼ်ႇ ဝႃႈတင်းပူႇတိၼ်ႇၼႆႉ ၸႄႇလႅၼ်ႇသၵီးၼႆႉၶႃႈၼေႃႈ။ ၸႄႇလႅၼ်ႇသၵီးၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉၵူၺ်း ယႃႇပေႁဵတ်းႁႂ်ႈ ယႃႇပေၸၼ်ဢဝ်ဢမေႇရိၵႃႇၼႆႉ ရတ်ႉသျႃးၼႆႉ လႆႈမႃးယိုဝ်းၵၼ် ယႃႇပေႁဵတ်းႁႂ်ႈမၼ်းပဵၼ်ပၢင်တိုၵ်းလုမ်ႈၽႃႉ ပွၵ်ႈၵမ်းသၢမ်။ ၸႄႇလႅၼ်ႇသၵီးၵေႃႈ ၵေႃႉလဵၵ်ႉၵေႃႈ ယူႇသုၼ်ႇလဵၵ်ႉလႄႈ ၶႂ်ႈဝႃႈၸိူင်ႉၼႆၵေႃႈ ပေႃးဝႃႈၵႂၢမ်းတႆးဝႃႈၼေႃႈၼႃႇ မိူဝ်ႈလဵၵ်ႉၵေႃႈ မိူဝ်ႈလူတ်ႇလွမ်ပိူၼ်ႈဢိူဝ်ႈ မၼ်းတေၶႂ်ႈဝႃႈၸိူင်ႉၼၼ်ၼႃႇၶႃႈၼေႃႈ။ သူၽၢႆႇၼႂ်းမိုဝ်းသူၼၼ်ႉ မၼ်းမီးသင်ဢႃႈ တႃႇတေပိုတ်ႇဢွၵ်ႇမႃးထႅင်ႈၼႃႇ။ မိူဝ်ႈလဵဝ်ၼႆႉ သူသုမ်းရတ်ႉသျႃး ပေႃးသူသိုပ်ႇတိုၵ်းၵႂႃႇတိၵ်းတိၵ်းၵေႃႈ မိူင်းသူၼၼ်ႉ တေဢမ်ႇလိူဝ်သင်ဢႃႈ။ ပေႃးႁေ ၸႄႇလႅၼ်ႇသၵီးၵေႃႈ ယွမ်းပေႃးႁေ လိူၵ်ႈတင်ႈမႂ်ႇႁေ ၽႅၼ်ႇလိၼ်ၼႂ်းႁႃႈ ၼႂ်းၽႅၼ်ႇလိၼ်ၼႂ်း 20 ပုၼ်ႈ ဢၼ်တီႈရတ်ႉသျႃးယိုတ်းမႃးလႆႈၵေႃႈ ယုၵ်ႉပၼ်ရတ်ႉသျႃးၵႂႃႇ မၵ်းမၼ်ႈပၼ်လႄႈ ၼႆ တူဝ်ႇၼႄႇထရမ်ႉၼႆႉ မႃးႁႅင်းလႄႈ မၼ်းဝႃႈၼၼ်လႃႇၼႆ မၼ်းၵေႃႈႁူႉဝႃႈ ပေႃးဝႃႈ ဢမေႇရိၵႃႇၼႆႉ ၵႂႃႇမၢင်ႇၽၢႆႇၼႆ ရတ်ႉသျႃးၵေႃႈ တေဢမ်ႇၸၢင်ႈယုင်ႈၸွမ်း။ မၼ်းတေၶႂ်ႈဝႃႈၸိူင်ႉၼႆၵႃႈ မၼ်းၸင်ႇဝႃႈ ၸႄႇလႅၼ်ႇသၵီးၵေႃႈ မိူဝ်ႈၵွၼ်ႇလဵၵ်ႉၵေႃႈ မိူဝ်ႈလွမ်ပိူၼ်ႈၼႆလႃႇ ၼႆၼၼ်ႉၶႃႈၼေႃႈ။ မိူဝ်ႈယႃႇပေ ပေႃးႁဵတ်းတႄႉလူၺ်ႈ ႁဵတ်းလဵၼ်ႈလူၺ်ႈ ပေႃးႁဵတ်းတႄႉလူၺ်ႈ ႁႂ်ႈၵႆႉလၢႆးမိူဝ်းႁဵတ်းၼႆ ၼႆၵႃႈ မၼ်းၶႂ်ႈဝႃႈၸိူင်ႉၼႆၵႃႈၼေႃႈ။ ယဝ်ႉၵေႃႈ လႃႇပၼ် ၸႄႇလႅၼ်ႇသၵီး ႁဵတ်းတႄႉႁဵတ်းဝႃႈၶႃႈၼေႃႈ။ ၵူၼ်းပၼ်ႁႅင်း ၸႄႇလႅၼ်ႇသၵီးၼႆႉ ပေႃးႁႆႈၶႃႈၼႃႇ မိူဝ်ႈတူဝ်ႇၼႄႇထရမ်ႉလႃႇၼႆႉၶႃႈၼႃႇ။ လႃႇၸႄႇလႅၼ်ႇသၵီး ၵမ်းၼႆႉ ၶဝ်သွင်ၵေႃႉၼႆႉ ႁူမ်ႈမၼ်းလႃႇၼႃႇ တင်းၽိၵ်ႉႁဵၵ်ႉသဵတ်ႉႁေ ယဝ်ႉၵေႃႈ တူဝ်ႇၼႄႇထရမ်ႉႁေ ယွင်ႇယွင်ႇဝႃႈဝႃႈ သွင်ၵေႃႉၼႆႉၶႃႈၼႃႇ ယွင်ႇဢမ်ႇၼၢတ်ႈၼႃႇၼေႃႈ။ ဝႃႈ ၸႄႇလႅၼ်ႇသၵီးၼႆႉ သႂ်ႇသိူဝ်ႈၶူဝ်းၶဵဝ်ၼႆႉ ႁဵတ်းသင်လႄႈ ဢမ်ႇတူၺ်းပိူၼ်ႈၼႆၶႃႈ။ ၽူႈၼမ်းႁဝ်းၼႆႉ ပဵၼ်ၽူႈၼမ်းၶွင်လုမ်ႈၾႃႉ လူဝ်ႇတူၺ်းပိူၼ်ႈ သႂ်ႇသိူဝ်ႈၶဵဝ်မႃး ႁူပ်ႉထူပ်းၺႃးၽူႈၼမ်းႁဝ်းၼႆႉ မိူၼ်တင်းဝႃႈ ဢမ်ႇႁႂ်ႈၵဵတ်ႇၵၼ်ၼႃႇ ဢမ်ႇၼပ်ႉယမ်ၵၼ်ၼႃႇၶႃႈၼေႃႈ ဢမ်ႇၼပ်ႉယမ်ၵၼ်ၼႆ တေဝႃႈၸိူင်ႉၼႆ။ ၵမ်းၼႆႉ ၸႄႇလႅၼ်ႇသၵီးၵေႃႈလႄႈဝႃႈ ပဵၼ်ၵူၼ်းတီႈဢဝ်ၸႂ်သႂ်ႇလွင်ႈငမ်းယဵၼ်ဢေႃႈ။ ပဵၼ်ၵူၼ်းတီႈထုၵ်ႇလီလႆႈရၢင်းဝၼ်းသႃၶႃ ၼူဝ်ႇပႄႇလ် မိူၼ်ၸိူင်ႉဝႃႈ ရၢင်းဝၼ်းၼူဝ်ႇပႄႇလ် သႃၶႃသၼ်ႇတိၽၢပ်ႈဢေႃႈ။ ဢၼ်ၼၼ်ႉပဵၼ် ၶဝ်ဝႃႈ ၼမ်ႉၽိုင်ႈတႃၶူမ်းလၢပ်ႇၼၼ်ႉၶႃႈၼေႃႈ၊ ၼမ်ႉၽိုင်ႈတႃၶူမ်းလႅဝ်း ၶူမ်းလႅဝ်း လၢတ်ႈသိင်ႇလီသိင်ႇဝၢၼ်ဝႆႉ။ ၵမ်းၼႆႉ ပေႃးလၢတ်ႈသိင်ႇလီသိင်ႇဝၢၼ် တူဝ်ႇၼႄႇထရမ်ႉ မၼ်းပဵၼ်ၵူၼ်းတီႈၵျိူၵ်ႈယွင်ႈၶိုၼ်ႈၼၼ်ႉၶႃႈၼေႃႈ။ ပေႃးပိူၼ်ႈယွင်ႈ 1 ၶိုပ်ႈ မၼ်းတေဢွၵ်ႇ 1 သွၵ်ႇၼၼ်ႉၶႃႈၼႃႇ။ မၼ်းၼႃႇ မၼ်းတေပဵၼ်ၵူၼ်းတီႈၵျိူၵ်ႈယွင်ႈတူဝ်ၵဝ်ႇ ယဝ်ႉၵေႃႈ ၵျိူၵ်ႈႁႂ်ႈပိူၼ်ႈယွင်ႈ ယုၵ်ႉယွင်ႈမၼ်း။ ၵမ်းၼႆႉ ပူႇတိၼ်ႇၼႆႉ မၼ်းၵေႃႈႁူႉၼႃႇ ၵဵမ်းတူဝ်ႇၼႄႇထရမ်ႉ မီးၸိူင်ႉႁိုဝ်ၼႆ မၼ်းၵေႃႈႁူႉ။ တႄႇဝႃႈ ယုၵ်ႉယေႃးပေႃးပၼ်ႇ ယွင်ႈဢဝ်ဢၢမ်းဢဝ် ဝႃႈ တူဝ်ႇၼႄႇထရမ်ႉၼႆႉ ပဵၼ်ၵူၼ်းတီႈဢၼ်တေၶတ်းၸႂ်ႁႂ်ႈလုမ်ႈၾႃႉၼႆႉ မၼ်းလွင်ႈငမ်းယဵၼ်ဢေႃႈ။ ပဵၼ်ၵူၼ်းဢၼ်တေႁဵတ်းႁႂ်ႈပၢင်တိုၵ်းၵိုတ်းလၢႆလၢႆမိူင်းယဝ်ႉဝႃႈ ထုၵ်ႇလီဢဝ်ရၢင်းဝၼ်း ၼူဝ်ႇပႄႇလ် သႃၶႃသၼ်ႇတိၽၢပ်ႈၼႆႉ လွင်ႈငမ်းယဵၼ်ပၢင် ႁဝ်းဝႃႈ သူးရၢင်းဝၼ်းလွင်ႈငမ်းယဵၼ်ၼႆႉ လူဝ်ႇဢဝ်ပၼ်တူဝ်ႇၼႄႇထရမ်ႉဢေႃႈ။ ၵူၺ်းၵႃႈပိူၼ်ႈပၼ် ၼၼ်ႉပဵၼ်ပူႇတိၼ်ႇၵေႃႈလၢတ်ႈၼႆၼႃႇၼေႃႈ၊ ပူႇတိၼ်ႇၵေႃႈယုၵ်ႉယွင်ႈ။ ၵမ်းၼႆႉ ပေႃးပူႇတိၼ်ႇယုၵ်ႉယွင်ႈပုပ်ႉၼႆ မၼ်းၵေႃႈထၢမ်ဢဝ်ၽႅၼ်ႇလိၼ်ယူႇၶရဵၼ်းၼႆႉ ပၼ်ရတ်ႉသျႃးၼၼ်ႉၶႃႈၼႃႇ မၼ်းၼႆႉၼႃႇ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ပေႃးမၼ်းလႆႈၽွၼ်းလီတႃႇမၼ်းၼႆ မၼ်းတိုၼ်းႁဵတ်းလႆႈၵူႈမဵဝ်း။ ၵမ်းၼႆႉ ႁဵတ်းႁိုဝ်မၼ်းတေယွမ်းၸိူင်ႉၼၼ်ၼႆ မၼ်းတေလႆႈၼမ်ႉမၼ်း ဢဝ်ယွၼ်ႉပိူဝ်ႈပူႇတိၼ်ႇၵေႃႈလၢတ်ႈဝႃႈ ရႄႇထၢတ်ႈ ရႄႇဢိူတ်ႉ ထွင်းၶမ်း ၵႅတ်ႉ ၼမ်ႉမၼ်း ႁဝ်းမီးဢေႃႈ။ မႃးၶုတ်းလႄႈ ဢမေႇရိၵၢၼ်ႇ မႃးႁဵတ်းတိုၼ်းလၢင်းမိူင်းႁဝ်းလႄႈ ပေႃးႁဵတ်းႁႂ်ႈပၢင်တိုၵ်းၵိုတ်းလႆႈ။ ၵမ်းၼႆႉ ၼႂ်းမိူင်းယူႇၶရဵၼ်း မၼ်းဝႃႈႁိုဝ်လႃႇၼႆ ၼႂ်းမိူင်းယူႇၶရဵၼ်းၼႆႉ မီးရႄႇထၢတ်ႈ ရႄႇဢိူတ်ႉၼႆႉၼမ်။ ၵမ်းၼႆႉ မႅင်ႇၵၼ်လႄႈ 50-50 ဢမေႇရိၵၢၼ်ႇၵေႃႈႁဵတ်း ၵေႃႈလူင်းတိုၼ်းလၢင်း ၵူၺ်းၵႃႈ ၶူဝ်းၶွင်သၽႃႇဝမိူင်းၼၼ်ႉသမ်ႉ ပဵၼ်ၶွင်ယူႇၶရဵၼ်း မႅင်ႇၵၼ် 50-50 ဢမေႇရိၵၢၼ်ႇတေမိူဝ်းဢဝ်ၼႆ ယူႇၶရဵၼ်းၵေႃႈ ယွမ်းပၼ်ၶႃႈၼႃႇ ယွမ်းလူင်းလၢႆးမိုဝ်းပၼ်ၼႃႇ။ ၵမ်းၼႆႉ မၼ်းဝႃႈႁိုဝ်ၼႆ ဢၼ်ပဵၼ်ပိုၼ်ႉတီႈၶွင်ယူႇၶရဵၼ်းၼႆႉ ဢၼ်တီႈရတ်ႉသျႃးယိုတ်းမႃးလႆႈၼႆႉ ဢဝ်ပၼ်ရတ်ႉသျႃး ႁႂ်ႈပၢင်တိုၵ်းၼႆႉၵေႃႈ ၵိုတ်းဝႆႉလႃႈၼႃႇ။ ပူႇတိၼ်ႇၵေႃႈ ယုမ်ႉပိူဝ်ႉ ယုမ်ႉပိူဝ်ႉ ၵေႃႈထၢင်ႇဝႃႈတေလႆႈတႄႉ ၵေႃႈၵမ်းလိုၼ်းသုတ်းမႃး ယူးရူပ်ႉယွမ်းၶႃႈၼႃႇ။ ဢမ်ႇဝႃႈတေတႅပ်းတတ်းသဵၼ်ႈၸႂ်ၸိူင်ႉႁိုဝ်ၵေႃႈယဝ်ႉၼႃႇ တေဢမ်ႇလႆႈဢဝ်ဢမေႇရိၵႃႇၼႆႉ တႅပ်းတတ်းပၼ်ၵူၺ်း မၢႆထိုင် တူဝ်ႇၼႄႇထရမ်ႉၶႃႈၼေႃႈ။ ၵမ်းၼႆႉ တေလႆႈထၢမ်ၸဝ်ႈၶွင်ၸိုင်ႈမိူင်းၵွၼ်ႇ မၢႆထိုင် ပရထႃးၼႃးထိပေႃးတီး ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၶႃႈၼေႃႈ၊ ၸိုဝ်ႈၵေႃႈ ၶႂ်ႈယၢဝ်းဝႆႉၵွၼ်ႇၼႃႇ။ ပေႃးၸိုဝ်ႈပွတ်းပွတ်းၵေႃႈ ၸႄႇလႅၼ်ႇသၵီႇၶႃႈၼေႃႈ၊ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ တူဝ်ထၢမ်မၼ်းၸဝ်ႈဢိူဝ်ႈၼႆၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ယူးရူပ်ႉၶဝ်ဝႃႈၼၼ် ၵမ်းၼႆႉ ၸႄႇလႅၼ်ႇသၵီႇၼႆႉၵေႃႈ မၼ်းၵေႃႈၸမ်ၸႂ်ယူးရူပ်ႉလၢႆလၢႆမိူင်းၶႃႈၼေႃႈ။ ၵမ်းၼႆႉ မၼ်းၵေႃႈလႅၼ်ႈႁႃယိူဝ်းရမၼ်း လႅၼ်ႈႁႃၾရင်ႇသဵတ်ႈ လႅၼ်ႈႁႃဢင်းၵိတ်ႉ လႅၼ်ႈႁႃပိူၼ်ႈၵူႈၽၢႆႇၼႃႇ။ ဢၼ်မိူင်းလႂ်ၽွမ်ႉတေပၼ်ႁႅင်း ဢၼ်ဝႃႈ ဢၼ်ပၼ်ႁႅင်းမၼ်း ဢၼ်ၸမ်ၵၼ်ဝႃႈ မိူၼ်ၸိူင်ႉၼင်ႇ ပူဝ်ႇလႅၼ်ႇၼႆႉ ၵေႃႈလႆႈဝႃႈ ပၼ်ႁႅင်းမိူင်းပူဝ်ႇလႅၼ်ႇၼႆႉၵေႃႈ ႁႅင်းၵူၼ်းဢေႇ ၵူၺ်းၵႃႈဝႃႈ ဢွၵ်းဢေႃမၼ်းၶႅၼ်ႇၼေႃႈ ၶိူင်ႈလၢၵ်ႈၼၢၵ်ႈမၼ်းၼမ်။ ၵမ်းၼႆႉ ၵူႈမိူင်းမိူင်း ဢွၼ်ၵၼ်ပၼ်ႁႅင်းမၼ်း ၼႂ်းယူးရူပ်ႉၼေႃႈ။ ယူးရူပ်ႉဝႃႈ မိူၼ်ၸိူင်ႉၼင်ႇ ၵဝ်းလီတႂ်ႈၶဝ် မိူၼ်ၸိူင်ႉၼင်ႇ ၵျႃႇပၢၼ်ႇ ၸိူဝ်းၼႆႉ လႆႈၶၢမ်ႇၸၢင်ႈဢႃႈ ၸွႆႈႁႅင်းငိုၼ်း ႁႅင်းငိုၼ်း တႃႇၼႂ်းပၢင်တိုၵ်း ၶၢမ်ႇၸၢင်ႈၸွႆႈ။ ၵူၺ်းၵႃႈ ၶဝ်သမ်ႉဝႃႈလႃႇၼႆ ၸွႆႈတႃႇတေပူၵ်းပွင် မိူၼ်ၸိူင်ႉၼင်ႇ ယႃႈယႃၼႆႉ ၼႂ်းပၢင်တိုၵ်းၼႆႉ မၼ်းမီးပၢင်တိုၵ်း မီးၵူၼ်းလူႉၵူၼ်းတၢႆ ၵူၼ်းမၢတ်ႇၵူၼ်းၸဵပ်းၶဝ်ၼေႃႈ။ ၸွႆႈပၼ်ၼႂ်းၵႃႈယႃႈယႃ မိူၼ်ၸိူင်ႉၵျႃႇပၢၼ်ႇၼႆႉ ၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်းၼႆႉ ရတ်ႉသျႃးတေမၢင်ပႅတ်ႈ မိူၼ်ၸိူင်ႉၼင်ႇ ၵႅတ်ႉဝႃႈ ၼမ်ႉမၼ်းဝႃႈ ၾႆးၾႃႉဝႃႈ ၸိူင်ႉၼႆ ရတ်ႉသျႃးတေမၢင်ပႅတ်ႈ ဢၼ်တီႈမၼ်းမၢင်လႆႈ မၼ်းတေမၢင်လႅဝ်မူတ်းဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵျႃႇပၢၼ်ႇ ၵဝ်းလီတႂ်ႈၶဝ်ၸိူင်ႉၼႆ ပေႃးၶဝ်တေၸွႆႈတၢင်းၵၢၼ်သိုၵ်းၼႆ မၼ်းတေမီးပၼ်ႁႃ မၼ်းတေမီးပၼ်ႁႃတေႃႇရတ်ႉသျႃး ယွၼ်ႉဝႃႈၼႆ ၶဝ်ၵေႃႈဢမ်ႇယွမ်းၸွႆႈတၢင်းၵၢၼ်သိုၵ်း ၶဝ်ၵေႃႈၸွႆႈ မိူၼ်ၸိူင်ႉၼင်ႇ မၢၵ်ႇၶဝ်ႈတဝ်ႈၼမ်ႉၼႆႉ ၵျႃႇပၢၼ်ႇဝႃႈ ၵဝ်းလီတႂ်ႈၼႆႉၵေႃႈ ပုၼ်ႈၽွၼ်းတဵမ်တီႈၶႃႈၼေႃႈ။ ၸွႆႈယူႇၶရဵၼ်းၼႆႉၵေႃႈ ၸွႆႈတၢင်းၵၢၼ်သိုၵ်း ၸွႆႈမိူၼ်ၸိူင်ႉဝႃႈ ယႃႈယႃၼႆႉ ၶဝ်ႈၼမ်ႉတၢင်းၵိၼ်ၼႆႉ မိူၼ်ၸိူင်ႉၼင်ႇ ၵဵဝ်ႇၵပ်းလွင်ႈၵၢၼ်ႁဵၼ်းၵၢၼ်သွၼ်ၼႆႉ ၶဝ်ၸၢင်ႈၼမ်းၸွႆႈၽၢႆႇတၢင်းၼႆႉၶႃႈၼေႃႈ။ ၸင်ႇဝႃႈ ယူႇၶရဵၼ်းၼႆႉ လႆႈတၢင်းၸွႆႈထႅမ်တင်းၼမ်တင်းလၢႆၼႆႉ တေႃႇသူႈရတ်ႉသျႃးမႃး တႄႇဝႃႈ ရတ်ႉသျႃးပူႇတိၼ်ႇၼႆႉ ပေႃးလူဝ်ႇယၢႆႈႁူဝ်ဢဝ်ဝၼ်းမိူဝ်ႈၼႆႉၶႃႈၼေႃႈ မၼ်းဢဝ်လူင်းလႆႈၼႃႇၶႃႈၼေႃႈ။ လုၵ်ႉဢဝ်တီႈၸဝ်ႈၵဝ်ႇ ပဵၼ်မၢႆသွင်ၶွင်ၵမ်ႇၽႃႇ ၶိူင်ႈလၢၵ်ႈၼၢၵ်ႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ မိူဝ်ႈၵူႈပွၵ်ႈၼႆႉ ပေႃးဝႃႈရတ်ႉသျႃး ၽႂ်ငိၼ်းၸိုဝ်ႈ ပေႃးၵူဝ်ၶႃႈၼေႃႈ။ ၵူၺ်းၵႃႈ မႃးၺႃး ၸႄႇလႅၼ်ႇသၵီႇ မၢင်ဝၼ်းဝၼ်းၼႆႉ ၶၢဝ်းတၢင်း 4 ပီ ဢမ်ႇဢဝ်လူင်းလႆႈၼႃႇ။ မၼ်းမၢင် ၸႄႇလႅၼ်ႇသၵီႇ ဢမ်ႇလူင်းလႆႈသေဢမ်ႇၵႃးၼႆ မိူဝ်ႈလဵဝ်ၼႆႉ တီႈၼင်ႈ ၼႂ်းသၽႃးလူင် မွတ်ႉသၵူဝ်ႇ ၶွင်ရတ်ႉသျႃး တီႈမၼ်းၼင်ႈယူႇၼၼ်ႉ မိူဝ်ႈလဵဝ်ၼႆႉ ပေႃးဢမ်ႇမီးလွင်ႈလၢတ်ႈၽေးၶႃႈၼေႃႈ။ မိူဝ်ႈတၢင်းၼႂ်းရတ်ႉသျႃးၼႆႉ ပေႃးၶဝ်ႁဵတ်း ဝၼ်းၶွပ်ႈၶူပ်ႇ 1 ပီ ၼႂ်းၵၢၼ်တေႃႇသူႈၶဝ် ဢၼ်ၶဝ်ပေႉလႆႈ ယိူဝ်းရမၼ်းၼၼ်ႉၶႃႈၼႃႇ၊ ဢၼ်ပေႉလႆႈ မိူင်းၵျႃႇမၼီႇၼၼ်ႉ ဢၼ်ၶဝ်လိုပ်ႈလႆႈ ဢႃႇတွပ်ႉ ႁိတ်ႉလႃႇၼၼ်ႉၶႃႈၼႃႇ။ မိူဝ်ႈၼၼ်ႉၼႆႉ ၶဝ်သၢင်ႈႁဵတ်းယိင်ႈယႂ်ႇၼႃႇ၊ ၶီႇပၼႃးဝုတ်ႉၶဝ်ၼႆႉ ၵူၼ်းသွင်သၢမ်ၵေႃႉ ၵွတ်ႇဢမ်ႇႁွပ်ႈၶႃႈၼေႃႈ၊ မၼ်းယႂ်ႇၼႃႇၼႃႇ။ တၢင်ႇၵႃး 10 မၢၵ်ႇ 12 မၢၵ်ႇ ၼႄတလၢတ်ႈ သဵၼ်ႈတၢင်းသၢႆတၢင်း ပီၼႆႉ ဢမ်ႇႁတ်းၼႄၶႃႈ။ ပီၼႆႉ ရတ်ႉသျႃး ဢမ်ႇႁတ်းၼႄ ယွၼ်ႉဝႃႈၼႆ ရတ်ႉသျႃးလၢတ်ႈဝႃႈ ပေႃးႁဝ်းၼႄၼႆ ယူႇၶရဵၼ်း တေၸၢင်ႈယိုဝ်းသႂ်ႇ မၼ်းတေယူႇလႆႈ မၼ်းတေလူႉယႂ်ႇသုမ်းၼမ်ဢိူဝ်ႈၼႆ ဢမ်ႇႁတ်းၼႄၵေႃႈ ၼႄတေႃႇတေႃႇတၢၼ်ႇတၢၼ်ႇၼႃႇၶႃႈၼေႃႈ၊ ဢမ်ႇႁတ်းၼႄ ဢမ်ႇႁတ်းၼႄ ဢၼ်ၽၢင်ႁၢင်ႈယႂ်ႇယႂ်ႇ ၵူႈပွၵ်ႈၼႃႇ။ ႁဵတ်းၸိူင်ႉၶေႇတႃႇၽီႇႁဵတ်းၼႃႇၶႃႈၼႃႇ၊ ၶေႇတႃႇၽီႇၼၼ်ႉတႄႉ ၼႄတဵမ်တီႈ မီးၵႃႈဢွၵ်ႇမႃးမူတ်းဢႃႈ၊ ယွၼ်ႉပိူဝ်ႈ ဢမ်ႇၺႃးပၢင်တိုၵ်းၶႃႈလူး။ ရတ်ႉသျႃးၼႆႉ ဢမ်ႇႁတ်းႁဵတ်းဢဝ်ၵေႃႈၼႃႇ ယွၼ်ႉဝႃႈ ယူႇၶရဵၼ်းၼႃႇ ယိုဝ်းထိုင်မိူင်းလူင် မွတ်ႉသၵူဝ်ႇ ၶွင်မၼ်းလႆႈ၊ မိူင်းလူင်ဢၼ်ယႂ်ႇတီႈသုတ်းၶႃႈၼေႃႈ။ ႁဵတ်းၼၼ်ၼႆလႄႈ ဢၼ်ၼႆႉပဵၼ်ငဝ်းလၢႆးတီႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉၼႆႉ ႁႅင်းယႂ်ႇ ႁူဝ်ၼပ်ႉၵူၼ်းၼမ် ပဵၼ်ၵူၼ်းမီးငိုၼ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တေလႆႈပေႉပုၼ်ႈဝႆႉတႃႇသေႇ။ မၼ်းယူႇတီႈဝႃႈ ၵူၼ်းၵေႃႉၼၼ်ႉ မီးဢွၵ်းဢေႃၵႃႈႁိုဝ် ယဝ်ႉၵေႃႈ ၽွမ်ႉၵၼ်ၵႃႈႁိုဝ် ၸႂ်ႉၺၢၼ်ႇမွၵ်ႈၵႃႈႁိုဝ် တၢင်းႁတ်းႁၢၼ်မီးၵႃႈႁိုဝ်ၼႆႉ ဢၼ်ၼႆႉပဵၼ်တူဝ်တီႈ မၼ်းပဵၼ်တူဝ်လႅၵ်ႈပိၼ်ႇမၼ်းၼႃႇၶႃႈၼေႃႈ။ ပေႃးမၼ်းၽွမ်ႉၵၼ်ၼႆႉ မီးၼမ်ႉၵတ်ႉၼႆႉ ၺၢၼ်ႇဢွၵ်းဢေႃၼႆႉ တၢင်းႁတ်းႁၢၼ်ၼႆႉ ပေႃးမၼ်းၽွမ်ႉ မၼ်းၵိူတ်ႇလွင်ႈၸိူင်ႉၼႆမႃးၼႆႉ တေႃႇႁႂ်ႈမိူင်းလဵၵ်ႉၵေႃႈ ၶဵင်ႇတႃႉလႆႈမိူင်းယႂ်ႇၶႃႈၼေႃႈ။ ဢၼ်ၼၼ်ႉၶႃႈ ယုၵ်ႉၼႆႉ တူဝ်တႅၵ်ႈမၼ်းဝႃႈ ပၢင်တိုၵ်း ယူႇၶရဵၼ်း လႄႈ ရတ်ႉသျႃးၼၼ်ႉ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေလိုမ်းၵႂႃႇယဝ်ႉ၊ မၢင်ၵေႃႉၵေႃႈ တေဢမ်ႇသူႈလႆႈငိၼ်းၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၶိုၼ်းလင်ၶိုၼ်ႈမႃးၶိုၼ်း ယွၼ်ႉပိူဝ်ႈ ၸႄႇလႅၼ်ႇသၵီႇၼႆႉ ဝူၼ်ႉဝႃႈ ပေႃးႁဝ်းဢမ်ႇၶိုၼ်းသၢင်ႈၶိုၼ်းၸိူင်ႉၼႆမႃးၼႆ လွင်ႈယုမ်ႇယမ် ၼႂ်းၵၢၼ်တေႃႇသူႈၼၼ်ႉ မၼ်းတေဢေႇလူင်းဢႃႈ။ ၵူၼ်းၵမ်ႇၽႃႇလုမ်ႈၾႃႉ ဢၼ်ပၵ်းတႃတူၺ်းၸိူဝ်းၼၼ်ႉၵေႃႈ တေလိုမ်းၵႂႃႇၵမ်းလွႆးလွႆးဢႃႈ။ ယွၼ်ႉပိူဝ်ႈၼႆ ႁဝ်းတေလႆႈၼႄၼမ်ႉၵတ်ႉႁဝ်းၼႆ ၸႄႇလႅၼ်ႇသၵီႇ လၢၵ်ႈတရူၼ်းၼႆႉ 600 လမ်း မၢင်သႂ်ႇၼႂ်းမိူင်းရတ်ႉသျႃး မိူင်းလူင်မွတ်ႉသၵူဝ်ႇၶႃႈၼေႃႈ။ ႁဵတ်းႁႂ်ႈပမ်ႉၼမ်ႉမၼ်းၶဝ် လႆႈသုမ်းၼမ် တေႃႇၼမ်ႉမၼ်းၶဝ် သူင်ႇဢွၵ်ႇၸိူဝ်းၼႆႉ လႆႈသုမ်းၼမ်တႄႉတႄႉၼႆၶႃႈၼေႃႈ။ ဢၼ်ၼၼ်ႉၶႃႈ ဢဝ်လွင်ႈပၢင်တိုၵ်း ယူႇၶရဵၼ်းလႄႈရတ်ႉသျႃး ဢဝ်မႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ်ပႃး လၢႆၵေႃႉၵေႃႈ တေလိုမ်းမႃးယဝ်ႉၼေႃႈ၊ တေလိုမ်း တေဢမ်ႇၶုၵ်းၸႂ်လႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈ ပီႈၼွင်ႉၶဝ် တေဢမ်ႇလိုမ်း ပၢင်တိုၵ်းဢၼ်ယႂ်ႇယႂ်ႇမႃးၼႆႉ တိုၵ်ႉၵိုတ်းယူႇ။ ဢၼ်ၼၼ်ႉတႄႉ မၼ်းတေတိတ်းၸပ်း ရတ်ႉသျႃးၼႆႉ မၼ်းတေတၢင်းၼိုင်ႈၼႆႉ တိတ်းၸပ်းယူးရူပ်ႉၼေႃႈ၊ ထႅင်ႈတၢင်းၼိုင်ႈၼႆႉ ၸမ်ဢမေႇရိၵၢၼ်ႇၼႃႇ မၼ်းပေႃးၵႆၵၼ်ၵေႃႈၼေႃႈ မၼ်းၸမ်ဢမေႇရိၵၢၼ်ႇ။ ထႅင်ႈတၢင်းၼိုင်ႈၼႆႉ တိတ်းၸပ်းၶႄႇ တိတ်းၸပ်းၵဝ်းလီၼိူဝ် တိတ်းၸပ်းၵုၼ်ဢေးသျႃးႁဝ်းၼၼ်ႉၶႃႈၼႃႇၼေႃႈ။ တၢင်းၼိုင်ႈၵေႃႈ တိတ်းၸပ်းၵျပၢၼ်ႇၼေႃႈ ဢၼ်ပဵၼ်ရတ်ႉသျႃးၼႆႉၶႃႈၼေႃႈ။ တိတ်းၸပ်းၵျပၢၼ်ႇ တင်းပၢင်ႇလၢႆႇၼၼ်ႉၶႃႈၼေႃႈ။ ယဝ်ႉၵေႃႈ တိတ်းၸပ်းၵဝ်းလီၼိူဝ် ဢၼ်ၼၼ်ႉတေပဵၼ်ၼႃႈလိၼ်၊ ယဝ်ႉၵေႃႈ တိတ်းၸပ်းပႃးၶႄႇၼေႃႈ ဢၼ်ၼၼ်ႉၵေႃႈ ရတ်ႉသျႃးၼႆႉ တိတ်းၸပ်းလၢႆၽၢႆႇၶႃႈၼေႃႈ။ တႄႇဝႃႈ ထႅင်ႈတၢင်းၼိုင်ႈၵေႃႈ တိတ်းၸပ်းယူးရူပ်ႉ မၼ်းၸိူင်ႉၶႃႈဝႃႈၼႃႇၶႃႈၼေႃႈ။ တႄႇဝႃႈ ရတ်ႉသျႃးၼၼ်ႉၼႆႉ မၼ်းပဵၼ် ဝႃႈသိုဝ်ႈသိုဝ်ႈ မၼ်းၵေႃႈပဵၼ်ပီႈဢၢႆႈလူင်ၶွင် မိၼ်းဢွင်ႇလႅင်ႇၼၼ်ႉၶႃႈၼေႃႈ။ ရတ်ႉသျႃးၼၼ်ႉၵေႃႈ ပဵၼ်တူဝ်ၸွႆႈမိၼ်းဢွင်ႇလႅင်ႇ။ မိူဝ်ႈလဵဝ်ၼႆႉ တူဝ်ၸွႆႈမိၼ်းဢွင်ႇလႅင်ႇၼႆႉ မၼ်းၵိုတ်းဢၢႆႈၶႄႇတႃၽီၵေႃႈ တေဢမ်ႇပႆႇၺႃးပၢင်တိုၵ်းၼႆႉ။ ဢၼ်ၼၼ်ႉ ဢၼ်ပႂ်ႉႁွပ်ႇ ပႂ်ႉၸဵတ်ႉ ပႂ်ႉထူပၼ်မိၼ်းဢွင်ႇလႅင်ႇၼႆႉ ပႂ်ႉၸဵတ်ႉ ပႂ်ႉဢၢပ်ႇၼမ်ႉ သုၵ်ႈၼႃႈ လုမ်းလႃး တူၺ်းထိုင်ပၼ်မိၼ်းဢွင်ႇလႅင်ႇၼႆႉ ၵိုတ်းဢၢႆႈၶႄႇတႃၽီ သီႇၸိၼ်ႈၽိင်ၼႆႉ ပႆႇၺႃးပၢင်တိုၵ်းၶႃႈၼေႃႈ။ တီႈလိူဝ်ၼၼ်ႉ ၺႃးပၢင်တိုၵ်းၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၵေႃႈ တေလွတ်ႈ မိူဝ်ႈလဵဝ်ၼႆႉ ႁဝ်းတေလႆႈတူၺ်းထႅင်ႈၶႃႈၼေႃႈ။ ဢဝ်ၶႃႈ လုၵ်ႉဢဝ်တီႈပၢင်တိုၵ်း ယူႇၶရဵၼ်း ရတ်ႉသျႃးၼႆႉ ႁဝ်းၶႃႈတေၵိုတ်းလိုဝ်ႈတီႈၼႆႈသေ တေသိုပ်ႇၵႂႃႇလွင်ႈပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်း ပႃးတင်းဢိတ်ႇသရေး ဢၼ်ၼႆႉပဵၼ်တူဝ်ပိၼ်ႇၵဵမ်းမၼ်းၼႃႇၶႃႈၼေႃႈ။ ဢၼ်လမ်ႇလွင်ႈ ဢၼ်လွင်ႈယႂ်ႇ ပၢင်တိုၵ်းဢၼ်ၼႆႉၶႃႈ ပၢင်တိုၵ်း ယူႇၶရဵၼ်း ရတ်ႉသျႃးၼႆႉ ၸွင်ႇတုမ်ႉတိူဝ်ႉတေႃႇလုမ်ႈၾႃႉၶႃႈၼႆ တုမ်ႉတိူဝ်ႉယူႇ။ လွင်ႈၼမ်ႉမၼ်း ၵႃႈၶၼ်သုင်မႃး လွင်ႈၽုၼ်ႇ လွင်ႈပုၺ်ၼႃႇၶႃႈၼေႃႈ။ ပိူၼ်ႈမိူင်းထႆးႁွင်ႉဝႃႈပုၺ် တႆးႁွင်ႉဝႃႈၽုၼ်ႇၶႃႈၼေႃႈ။ မီးဢေႃးၸႃႇမႃးၼေႃႈၼေႃႈ။ ၸိူင်ႉၼၼ်ၼႆႉ တၢင်းၼႂ်းတႄႉ မၼ်းၵေႃႈတေတုမ်ႉတိူဝ်ႉ လိူဝ်မွၵ်ႈတၢၼ်ႇတၢၼ်ႇမၼ်း။ ၵူၺ်းၵႃႈ ဢၼ်တုမ်ႉတိူဝ်ႉႁႅင်းၼႆႉ တေပဵၼ်တီႈတႃဝၼ်းဢွၵ်ႇၵၢင် တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ယွၼ်ႉပိူဝ်ႈ ဢီႇရၢၼ်းၼၼ်ႉ ၵူၼ်းမိူင်းႁဝ်းၼႆႉ ႁွင်ႉၸွမ်းမၢၼ်ႈ ႁွင်ႉဝႃႈ ဢိင်ႇၵလၢၼ်ႇၶႃႈယဝ်ႉၼေႃႈ။ ႁဝ်းယူႇတၢင်းမိူင်းထႆးၵေႃႈ ႁွင်ႉၸွမ်းထႆးၵေႃႈ ႁွင်ႉဢီႇရၢၼ်းၶႃႈၼေႃႈ။ ဢီႇရၢၼ်းၼႆႉၵေႃႈ ယိုတ်းပၢင်ႇလၢႆႇႁေႃးမုတ်ႉ ယိုတ်းဝႆႉ ပိၵ်ႉဝႆႉပၢင်ႇလၢႆႇႁေႃးမုတ်ႉ ဢၼ်ပဵၼ်တူဝ်တႅၼ်း ၼၼ်ႉၵေႃႈ ဢူၺ်းလီ ဢမ်ႇဝႃႈတေပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼႆႉ ဢူၺ်းလီၶွင်ဢိတ်ႇသရေးၼႆႉ ၶဝ်ၸိူဝ်းၼႆႉ တိုၵ်ႉဢမ်ႇၶဝ်ႈလႆႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ယူးရူပ်ႉၵေႃႈ ဢမ်ႇလႅၼ်ႈလႆႈ ဢမ်ႇလႅၼ်ႈလႆႈပၢင်ႇလၢႆႇႁေႃးမုတ်ႉတီႈၼႆႈ။ ပေႃးလႅၼ်ႈမႃးပုပ်ႉ ဢီႇရၢၼ်းၼႆႉ ၶဝ်တေလႆႈၸၢႆႇငိုၼ်းပၼ်ဢီႇရၢၼ်း။ ၵူၺ်းၵႃႈ ငိုၼ်းဢၼ်တေၸၢႆႇပၼ်ၼၼ်ႉ ႁိူဝ်းၼိုင်ႈလမ်းၼႆႉ တေလႆႈၸၢႆႇ 2 လၢၼ်ႉတေႃႇလႃႇ။ ပေႃးမႃးၼပ်ႉပဵၼ်ငိုၼ်းမၢၼ်ႈၼေႃႈ တၢင်ႇလေႃႉဝႃႈ ဢမ်ႇပေႉၶဝ်ယူႇၼႃႇ။ ပေႃးငိုၼ်းမၢၼ်ႈၼႆႉ တၢင်ႇလေႃႉ ဢမ်ႇပေႉ 2 လၢၼ်ႉတေႃႇလႃႇ။ ၵေႃႈၼႆ ပေႃးဝႃႈ ဢဝ်ႁိူဝ်းၶဝ်ႈမႃး တေလႆႈမီးႁိူဝ်းၼႆႉ တၢင်ႇမႃးၵေႃႈ တေလႆႈသပ်းလႅင်းၼႄ ႁူဝ်ယွႆႈယႅမ်ႉမၼ်းမူတ်း။ ယဝ်ႉၵေႃႈ တေလႆႈယွၼ်းၶႂၢင်ႉ တီႈဢီႇရၢၼ်းၼႃႇ ပေႃးယူးရူပ်ႉၶဝ်ၶႃႈၼေႃႈ ပေႃးတေၶဝ်ႈမႃးၼႂ်းပၢင်ႇလၢႆႇႁေႃးမုတ်ႉ လႆႈလတ်းၽၢၼ်ႇၵၢၼ်ၵႃႉၶၢႆၶဝ်ၼၼ်ႉ။ ၵမ်းၼႆႉ လိူဝ်ၼၼ်ႉၵႃႈၼႆႉ သမ်ႉတေလႆႈၸႂ်ႉပဵၼ်ငိုၼ်းၶႄႇၶႃႈၼႃႇ။ ဢီႇရၢၼ်းၼႆႉ မၼ်းဢဝ်ၸႂ်ႉၶႄႇၼေႃႈ ငိုၼ်းယႂၼ် တေလႆႈၸႂ်ႉငိုၼ်းယႂၼ်။